မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇငၢဝ်းလွင်ႈယႂ်ႇ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်း မႃးပိုၼ်ၽႄႈၼႆၶႃႈၼေႃႈ။ ၵေႃႈတေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ မီးၵူၼ်းၵေႃႉၼိုင်ႈ ပိူၼ်ႈၵေႃႈၵဵပ်းႁွမ်တွမ်ၸူႉငိုၼ်းတွင်းဝႆႉ တီႈၼႂ်းပၢၼ်ႇႁဵတ်းၼႆၼႆႉ ၽိူဝ်ႇဝႃႈၵႂႃႇဢပ်ႉတဵတ်ႉၶေႃႈမုၼ်းၼႆႉၵေႃႈ လႆႈႁူႉဝႃႈ ငိုၼ်းၶဝ်ၼၼ်ႉႁၢႆၵႂႃႇ 200,000 ပၢႆၼႆၶႃႈၼႃႇ။ ဢၼ်တႄႉမၼ်းၼႆႉ ဢမ်ႇတွၼ်ႉယၢမ်ႈထွၼ်ဢွၵ်ႇသေပွၵ်ႈၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈသမ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁူႉၶိုတ်းတၼ်းၸုမ်းယွၵ်ႇလႅၼ်ၶဝ် ၼႂ်းငဝ်းလၢႆးၵၢပ်ႈပၢၼ်ယၢမ်းလဵဝ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈၼေႃႈ။ ၶႃႈ ၼႆႉၵေႃႈပဵၼ်ၽူႈတႅၼ်းၵဝ်ႇၶႃႈၼႃႇ ယူႇယူႇၵေႃႈ ငိုၼ်းၼႆႉႁၢႆလၢႆၵႂႃႇ 200,000 ပၢႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၶိင်ႇၶၢဝ်းယၢမ်းဝၢႆးဝၼ်း 1 မူင်းပၢႆ ၼၢႆးၸီႇရဝုတ်ႉ သိင်ႇတူဝ်ထွင်ႇ ပဵၼ်ၽူႈတႅၼ်းၵဝ်ႇ တီႈၸႄႈတွၼ်ႈၶျူၼ်းပူႇရီႇၶႃႈ ၵေႃႈလႆႈဢွၵ်ႇၶၢဝ်းတၢင်းၵႂႃႇတီႈပၢၼ်ႇတီႈၼိုင်ႈ ဢၼ်မီးဝႆႉယူႇတီႈၸႄႈဝဵင်းဝၢၼ်ႈပိုင်း ၸႄႈတွၼ်ႈၶျူၼ်းပူႇရီႇၼႆၶႃႈ။ ဝၢႆးလင်ၼၼ်ႉၼႆၵေႃႈ ၶဝ်ၵေႃႈဢဝ်ပပ်ႉပၢၼ်ႇၶဝ်ၼႆႉၶႃႈၼႃႇ ၵႂႃႇဢပ်ႉတဵတ်ႉၶေႃႈမုၼ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ငိုၼ်းၼႂ်းၼၼ်ႉၼႆႉၼႆ ၶဝ်လႆႈၾၢၵ်ႇဝႆႉၼႆႉၵေႃႈ တေမီးယူႇ 223,190 ဝၢတ်ႇ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈဢပ်ႉတဵတ်ႉၶေႃႈမုၼ်းယဝ်ႉၼႆၵေႃႈ လႆႈႁူႉဝႃႈ ငိုၼ်းၼႆႉႁၢႆၵႂႃႇ 222,758 ၼႆၶႃႈဢေႃႈ။ တီႈတႄႉမၼ်းယဝ်ႉၼႆႉ ၶဝ်ဢမ်ႇတွၼ်ႉထွၼ်သေပွၵ်ႈၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈထၢမ်တူၺ်းတၢင်းၾၢႆႇၽူႈမီးပုၼ်ႈၽွၼ်းတီႈပၢၼ်ႇၶဝ်ယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆႉ မၼ်းမီးၵူၼ်းဢဝ်ဝႂ်ပွမ်ၼႆႉၶႃႈၼႃႇ ဝတ်းဝႂ်ပွမ် လႄႈတင်းလၢႆးမိုဝ်းၸိုဝ်ႈ မႃးထွၼ်ငိုၼ်းဢွၵ်ႇၵႂႃႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇပၢၼ်ႇၵေႃႈလၢတ်ႈဝႃႈ တေၶပ်းၶိုင်ၵူတ်ႇထတ်းတူၺ်းဝႃႈ ၼႂ်းဝၼ်းၼၼ်ႉၼႆႉ ပဵၼ်ၽူႈလႂ်ၽႂ် တီႈဢၼ်မႃးထွၼ်ဢဝ်ငိုၼ်းဢွၵ်ႇၵႂႃႇ ၸိူင်ႉၼႆဢေႃႈ။ သိုပ်ႇၼၼ်ႉၼႆ မၼ်းၸၢႆးၼႆႉၵေႃႈ လႆႈဢွၵ်ႇ လႆႈၵႂႃႇတီႈႁူင်းပလိၵ်ႈဝၢၼ်ႈပိုင်းၶႃႈၼေႃႈ ၵႂႃႇတိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် ႁႂ်ႈၶပ်းၶိုင်ဢဝ်တၢင်းၽိတ်း ၵူၼ်းၵေႃႉဢၼ်ဢဝ်တင်းဝတ်းဝႂ်တူႉပွမ် ႁႄႉၵေႃႈ မႃးထွၼ်ဢဝ်ငိုၼ်းၵႂႃႇၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃႇ။ လၢႆလၢႆၵေႃႉတီႈႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ငိုၼ်းဢၼ်ၸၢင်ႈပဵၼ်ၽေးၼႃႇၼႆၵေႃႈ တေပဵၼ်တၢင်းဢွၼ်ႊလၢႆႊဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈလိူၵ်ႈတီႈတေဢမ်ႇၸႂ်ႉ မူဝ်ႇပၢႆႇပႅင်းၵိင်း ဢမ်ႇၼၼ်ၵေႃႈ ဢႅပ်ႉပလီႇၶေးသျိၼ်း ယေးငိုၼ်းပၢၼ်ႇၶႃႈ။ ၵွပ်ႈပိူဝ်ႈဝႃႈ ပေႃးၵႂႃႇတဵၵ်းၵႂႃႇတၵ်း ဢမ်ႇသင်ထုၵ်ႇၵေႃႈ ၵူဝ်ၸၢင်ႈၺႃးလုတ်ႇၺႃးလႅၼ်ဢဝ်ငိုၼ်းၵႂႃႇ ႁဵတ်းၼႆႁႄႉၵေႃႈ ပေႃးဝႃႈပိူၼ်ႈၵႂႃႇဢဝ်ငိုၼ်းၾၢၵ်ႇဝႆႉ ပိူၼ်ႈၵေႃႈတေမီးပပ်ႉၵူၺ်း ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ယင်းဢမ်ႇလွတ်ႈၼႆၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉတႄႉၵေႃႈ လီၵူဝ်တႄႉၼင်ႇၵဝ်ႇၼႆႉ။ ဢၼ်ၶႂ်ႈယွၼ်းၼႄႉၼမ်းပၼ်ပီႈၼွင်ႉၶႃႈတႄႉ ပီႈၼွင်ႉၶႃႈၵေႃႈ ယႃႇပေလိုမ်းတႅမ်ႈဝႆႉပႃးၶႃႈၼေႃႈဝႃႈ ငိုၼ်းတီႈၼႂ်းပၢၼ်ႇပီႈၼွင်ႉႁဝ်းၼၼ်ႉ မၼ်းမီးဝႆႉငိုၼ်းၵႃႈႁိုဝ် ႁဵတ်းၸိူင်ႉၼႆၼႃႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈႁူႉၶိုတ်းတၼ်း လွင်ႈယွၵ်ႇလႅၼ်ၼႆၶႃႈ။ ဢဝ်မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ် ၾၢႆႇပၼ်တၢင်းႁူႉလႄႈ ၵႅတ်ႇၵင်ႈလွင်ႈယွၵ်ႇလႅၼ်ၵဝ်းလႅၼ်ၵၼ် တၢင်းဢွၼ်ႊလၢႆႊ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ တေႃႇထိုင်မိူဝ်ႈလဵဝ် ၽေးတၢင်းဢွၼ်ႊလၢႆႊ ၽေးယွၵ်ႇလႅၼ်ဢၼ်ဝႃႈၼၼ်ႉ မၼ်းယင်းတိုၵ်ႉမီးယူႇတိၵ်းတိၵ်းၼႆၶႃႈ။ ၸုမ်းယွၵ်ႇလႅၼ်ၶဝ်ၼၼ်ႉၵေႃႈ ၶဝ်တေၸႂ်ႉလွၵ်းလၢႆး မိူၼ်ၼင်ႇၶေႃႈထီႉၼိုင်ႈ ၶဝ်တေသိုပ်ႇၾူၼ်းမႃး လၢတ်ႈဝႃႈ လုၵ်ႉမႃးတီႈႁွင်ႈၵၢၼ်ဢၼ်ၼၼ်ႉဢၼ်ၼႆႉ လုၵ်ႉမႃးတီႈၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈ တီႈၼၼ်ႈတီႈၼႆႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ယႃႇပေၼႅတ်ႈယုမ်ႇ ယႃႇပေၵိုင်ႉၵၢင်ႉယုမ်ႇၼႆၶႃႈဢေႃႈ။ သင်ဝႃႈမီးၽူႈလႂ်ၽႂ် သဵင်ၵူၼ်းယိင်း သဵင်ၵူၼ်းၸၢႆး သဵင်ဝႃႈၼႆ ထူဝ်းမႃးလၢတ်ႈဝႃႈ ႁဝ်းၼႆႉပဵၼ်ၽူႈမီးပုၼ်ႈၽွၼ်း တီႈၼၼ်ႈတီႈၼႆႈ ၼႆၼႆႉ ယႃႇပေၵိုင်ႉၵၢင်ႉယုမ်ႇလႃးလႃး ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ဝူၼ်ႉဝႆႉၵမ်းလဵဝ်ဝႃႈ ပဵၼ်ၸုမ်းယွၵ်ႇလႅၼ်ယူႇၼႆ ႁဵတ်းၼႆၵမ်းလဵဝ်ၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆႉ ယႃႇၶႃႈ ယႃႇပေလႃႈလီႈတဵၵ်းလိင်ႉလႃးလႃးၼႆၼေႃႈ။ ဢမ်ႇဝႃႈၶဝ်တေသူင်ႇမႃးတၢင်းၶေႃႈၵႂၢမ်း ဢၼ်ပဵၼ်သိုဝ်ႇတူင်ႇၵူၼ်း မၢင်ပွၵ်ႈမၢင်လႂ်ၼႆႉ မိူၼ်ၸိူင်ႉဢသင်ပဵၼ်ၵူၼ်းႁူႉၸၵ်းလႄႈ ဢူၺ်းၵေႃႉႁဝ်းၸိူဝ်းၼႆႉ ၶဝ်သူင်ႇမႃးၶႃႈၼႃႇ။ ႁဝ်းဢမ်ႇႁူႉလႆႈၶႃႈလူးၼေႃႈဝႃႈ ဢၼ်ဢၵွင်ႉၶွင်ဢူၺ်းၵေႃႉဢူၺ်းသေဢမ်ႇၼၼ်ၵေႃႈ ၵူၼ်းႁူႉၸၵ်းႁဝ်းၶႃႈၼၼ်ႉ ၶဝ်ၺႃးႁႅၵ်ႉၺႃးႁၢင်ႈႁႃႉ ႁဵတ်းၼႆၼႃႇ။ ဢၼ်ၼႆႉၶႃႈၵေႃႈယၢမ်ႈၺႃးၶႃႈၼေႃႈ။ ပဵၼ်ၵူၼ်းႁူႉၸၵ်းၼႆ သူင်ႇလိင်ႉမႃးၼႆ ႁဝ်းၵေႃႈထၢင်ႇဝႃႈ ဢမ်ႇၸႂ်ႈၸုမ်းလႅၼ်ယူႇၼႆ ႁဵတ်းၵႅင်ႈတဵၵ်းတူၺ်း ၽိူဝ်ႇတဵၵ်းတူၺ်းၵေႃႈ ပဵၼ်လိင်ႉဢၼ်ပဵၼ်ၸုမ်းယွၵ်ႇလႅၼ်ၶဝ်ၸႂ်ႉတိုဝ်းၼၼ်ႉယဝ်ႉၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈလႆႈႁၼ်လိင်ႉၶႃႈၼေႃႈ ဢမ်ႇဝႃႈတေပဵၼ်လုၵ်ႉမႃးတီႈပိူၼ်ႈတီႈၽႂ် တီႈဢူၺ်းၵေႃႉ တီႈၵူၼ်းႁဝ်းၶႃႈႁူႉၸၵ်းၵေႃႈယဝ်ႉ ယႃႇပေၵိုင်ႉၵၢင်ႉတဵၵ်းၼႆၶႃႈ။ ၶဝ်တေသူင်ႇမႃးၼႆႉ တီႈၶေႃႈၵႂၢမ်းသိုဝ်ႇတူင်ႇၵူၼ်း ပေႃးယဝ်ႉၵေႃႈ SMS တီႈၾူၼ်းႁဝ်း ႁဵတ်းၸိူင်ႉၼႆပႃးၼႆၶႃႈဢေႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉၵေႃႈ ယႃႇပေလႃႈလႄး တိတ်းတင်ႈ install application ဢၼ်တီႈႁဝ်းၶႃႈဢမ်ႇႁူႉၸၵ်းၼႆၶႃႈ။ ပေႃးမႃးတူၺ်းၶေႃႈထီႉသၢမ်ၼႆႉ သမ်ႉပဵၼ်တီႈလႂ်ၼႆ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉႁဝ်းၶႃႈၶဝ် လဵၼ်ႈၵၼ်ၸႂ်ႉၵၼ်ယူႇ ၼိူဝ်သိုဝ်ႇတူင်ႇၵူၼ်းၼႆႉဝႃႈ ဢႅပ်ႉပလီႇၶေးသျိၼ်းႁၢင်ႈၶိူင်ႈ မိူၼ်ၸိူင်ႉဝႃႈ ႁၢင်ႈၶိူင်ႈဝႃႈ ထႅင်ႈပီၼႃႈပီၼႆႉ တေပဵၼ်ႁိုဝ် ၽၢင်ႁၢင်ႈၼႃႈတႃတေပဵၼ်ႁိုဝ် တေမီးသင်ၽွင်ႈၼႆ ဢၼ်ပိူၼ်ႈလဵၼ်ႈၵၼ်ၼႃႇ ႁၢင်ႈၶိူင်ႈ ႁၢင်ႈလီႁၢင်ႈလဝ်းလႄႈ ၸိူဝ်းၼႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈလႆႈသတိ ဢမ်ႇသင်ထုၵ်ႇၵေႃႈ တေၸၢင်ႈၺႃး လုတ်ႇၶေႃႈမုၼ်းလႆႈၼႆဢေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ တေၸႂ်ႉတိုဝ်း ဢႅပ်ႉပလီႇၶေးသျိၼ်းၼၼ်ႉၼႆ ႁႂ်ႈပီႈၼွင်ႉႁဝ်းၶႃႈ တၢဝ်းလူတ်ႇဢဝ်မႃး သင်ဝႃႈပဵၼ် ဢႅၼ်ႇတရွႆႉၼႆၵေႃႈ ဢဝ်မႃးတီႈ ၵူးၵိူဝ်ႇ ပလေးသတူဝ်း ၵႃႈၼၼ်ႉၵူၺ်း။ ပေႃးဝႃႈပဵၼ် iOS ၶႃႈၼေႃႈ ဢႅပ်ႉပိူဝ်ႇၼႆၵေႃႈ ႁႂ်ႈတၢဝ်းလူတ်ႇဢဝ်မႃးတီႈ ဢႅပ်ႉပိူဝ်ႇ ဢႅပ်ႉသတူဝ်း ၵႃႈၼၼ်ႉၵူၺ်းၼႆၶႃႈဢေႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူၼ်ၼင်ႇ ပလေးသတူဝ်းၼႆႉၼႆ ၶဝ်တေထတ်းထွင်ပၼ်ယူႇၶႃႈဢေႃႈၼေႃႈဝႃႈ ပေႃးဝႃႈဢႅပ်ႉဢၼ်လႂ်တီႈဝႃႈမၼ်းလွတ်ႈၽေးၼႆ မၼ်းၵေႃႈတေဢမ်ႇၸၢင်ႈပေႃႇမႃးတီႈၼႂ်းဢၼ် ဢႅပ်ႉသတူဝ်း ၶဝ်ၼၼ်ႉ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၶေႃႈထီႉသီႇၼႆႉဢေႃႈ ယႃႇပေလၢႆႈၽႃႇသႃႇတီႈ ဢႅပ်ႉပလီႇၶေးသျိၼ်းၵၢၼ်ငိုၼ်း ၸွမ်းၼင်ႇၶေႃႈၼႄႉၼမ်းၶွင်ပိူၼ်ႈလႃးလႃးၼႆၶႃႈဝႃႈ။ ၸွမ်းၼင်ႇပိူင်ၶွင်ပၢၼ်ႇယေးငိုၼ်းၼၼ်ႉၼႆ ၶဝ်ဢမ်ႇမီးပိူင်ႁႂ်ႈလုၵ်ႈၵႃႉၼႆႉ ပိၼ်ႇၽႃႇသႃႇ မိူဝ်ႈတေဢူၼ်းငိုၼ်းလွႆးငိုၼ်းဝႃႈသင်ဝႃႈၸိူင်ႉၼႆၼႆၼေႃႈ။ ၶေႃႈထီႉသီႇၼႆႉၵေႃႈ တေလႆႈဝႃႈပဵၼ်တၢင်းႁူႉမႂ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇတီႈၼႂ်းဢႅပ်ႉ တီႈၼႂ်းပၢၼ်ႇယဝ်ႉ ႁဵတ်းၼႆၸိူင်ႉၼႆ ယဝ်ႉၶဝ်ၵေႃႈႁႂ်ႈပိၼ်ႇၽႃႇသႃႇသင်သင်ၼႆ ယႃႇပေႁဵတ်းၸွမ်းၼင်ႇၶဝ် ဢၼ်ၶဝ်ႁႂ်ႈပိၼ်ႇႁႂ်ႈႁၢင်ႈၼၼ်ႉ ႁဵတ်းၼႆဢေႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ သင်ဝႃႈမီးၽူႈလႂ်ၽႂ် သိုပ်ႇၾူၼ်းမႃးႁႃပီႈၼွင်ႉႁဝ်းၶႃႈသေ ၵေႃႈလၢတ်ႈဝႃႈ လုၵ်ႉတီႈၼၼ်ႈတီႈၼႆႈမႃးဢေႃႈ လုၵ်ႉတီႈႁွင်ႈၵၢၼ်တီႈၼၼ်ႈတီႈၼႆႈမႃးဢေႃႈ ပေႃးပီႈၼွင်ႉႁဝ်းၶႃႈသမ်ႉဢမ်ႇမၼ်ႈၸႂ်ၶႃႈၼေႃႈဝႃႈ ဢေႈ ၸႂ်ႈတႄႉယူႇယဝ်ႉ လုၵ်ႉမႃးတီႈၼၼ်ႈတီႈၼႆႈတႄႉယဝ်ႉ ႁဵတ်းၼႆၼႆၸိုင် ပီႈၼွင်ႉႁဝ်းၶႃႈ ယႃႇပေယုမ်ႇတီႈဢၼ်ၶဝ်လၢတ်ႈၵူၺ်းၵႃႈဝႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵႂႃႇတိတ်းတေႃႇၵပ်းသိုပ်ႇ ႁွင်ႈၵၢၼ်တီႈဢၼ်ပီႈၼွင်ႉႁဝ်းၶႃႈၶဝ်ယူႇၸမ်ၼႆၶႃႈၼေႃႈ။ ပေႃးၶဝ်လၢတ်ႈဝႃႈ လုၵ်ႉမႃးတီႈႁွင်ႈၵၢၼ်ၾၢႆႇလဝၵၼႆၵေႃႈ ႁႂ်ႈပီႈၼွင်ႉၶႃႈၼၼ်ႉ ၵႂႃႇထၢမ်တီႈလုမ်းလဝၵ ႁိမ်းၸမ်ပီႈၼွင်ႉၶႃႈၼေႃႈဝႃႈ မီးၵူၼ်းထူဝ်းလၢတ်ႈၶႃႈမႃးဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၸႂ်ႈလွင်ႈတႄႉယူႇႁႃႉ ႁဵတ်းၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇပလိၵ်ႈ ဢၼ်ပၼ်တၢင်းႁူႉလႄႈ ၵႅတ်ႇၵင်ႈၽေးတၢင်းဢွၼ်ႊလၢႆႊၼႆၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၼ်ယွၵ်ႇဢၼ်လဵၼ်ႈၼႆႉၵေႃႈ ၼမ်ၼႃႇၶႃႈၼေႃႈ၊ ယင်းတိုၵ်ႉမီးယူႇတိၵ်းတိၵ်းၼႆၶႃႈ။ ၽႂ်လႆႈလႅတ်းသဵဝ်ႈ ၽႂ်လႆႈႁူႉၶိုတ်းတၼ်းၵေႃႈ မၼ်းလွတ်ႈၵူၺ်းယဝ်ႉ မိူဝ်ႈလဵဝ်ၼႆႉၼေႃႈ။ ငိုၼ်းတွင်းၵေႃႈ ႁႃယၢပ်ႇၼႃႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မိူဝ်ႈပႆႇပဵၼ်ၵူၺ်းၶႃႈ မၼ်းၵႅတ်ႇၵင်ႈၼႆ မၼ်းငၢႆႈလီ။ ပေႃးဝႃႈမၼ်းပဵၼ်မႃးယဝ်ႉတႄႉ တႃႇတေၵႂႃႇတိူင်ႇၵႂႃႇလၢတ်ႈ တႃႇတေလႆႈၶိုၼ်းငိုၼ်းၼၼ်ႉ မၼ်းဢမ်ႇငၢႆႈသေဢိတ်းယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။